မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼၢင်းႁဵင်ၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈၼႃႈ။ ဝၼ်းမိူဝ်ႈၼႆႉ လိူၼ်ၸဵင်မႂ်ႇ 2 ၶမ်ႈၶႃႈၼေႃႈ။ ၶၢဝ်ႇတႄႉ ပႆႇမီးယွၼ်ႉၼၼ်လႄႈၶႃႈ တေမႃးယွၼ်းလႅၵ်ႈလၢႆႈ ဢၼ်ၶႃႈလႆႈလဵပ်ႈႁဵၼ်းမႃးဝူင်ႈဝၢင်ႈၼႆႉ ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈၸွမ်ပိဝ်တႆးႁဝ်းၶႃႈသေ ဢွၼ်ၵၼ်တူၵ်းထဵင်ၵၼ်မႃး ၵေႃႈမီးၵမ်ႈၽွင်ႈဢေႃႈၶႃႈၼႃႇ။ ၸွမ်ပိဝ်တႆးႁဝ်း ဢၼ်ပဵၼ်လိူင်ၶဵဝ်လႅင်လႄႈ ၵၢင်မၼ်းမီးဝူင်းလိူၼ်သီၶၢဝ်ၼႆႉ တိုၵ်ႉႁႃဢွၵ်ႇမႃးမိူဝ်ႈ 1947 48 ၼႆႉၼႆၵူၺ်းလႄႈ ယဝ်ႉၵေႃႈ မၼ်းဢမ်ႇတၢင်တူဝ်ၸၢဝ်းၶိူဝ်းတႆးႁဝ်း ဢၼ်လဵဝ်ၼႆၶႃႈၼႃႇ၊ မၼ်းတၢင်တူဝ်ၸၢဝ်းၶိူဝ်းၵူႈမဵဝ်း ဢၼ်ယူႇၼႂ်းမိူင်းတႆး။ ယွၼ်ႉပိူဝ်ႈၼၼ်လႄႈ ႁဝ်း ပူၼ်ႉမႃးပီမႂ်ႇတႆးၼႆႉသေ တေမီးပီႈၼွင်ႉတႆးၵမ်ႈၽွင်ႈ တႅမ်ႈၶိုၼ်ႈမႃးၼၼ်ႉၼႃႇၼေႃႈ။ ပေႃးၼႆ ႁဝ်းၶဝ်တေလႆႈၸႂ်ႉၸွမ်ပိဝ်ဢီႈသင်လႃႇ ဢၼ်ပဵၼ်ၶွင်တႆးႁဝ်းတႄႉတႄႉ ဢၼ်ၼႄလႆႈဝႃႈပဵၼ်ၶူဝ်းတႆးႁဝ်းတႄႉတႄႉၼႆၸိုင် ၶႃႈၸင်ႇၵႂႃႇၶုၵ်းၸႂ်လႄႈ မီးပီႈဢၢႆႈၶႃႈၵေႃႉၼိုင်ႈၶႃႈၼေႃႈ ယူႇဝဵင်းလဵဝ်ၵၼ်ၶႃႈၼေႃႈ။ ၸိုဝ်ႈႁွင်ႉဝႃႈ ၶႂၼ်သၢႆၾႃႉၼႆၶႃႈၼႃႇ ၵေႃႈတႅမ်ႈလိၵ်ႈဝႆႉတင်းၼမ်။ ငဝ်ႈတိုၼ်းမၼ်းတႄႉၵေႃႈ ပဵၼ်ပီႈၼွင်ႉတႆး ဢႃႇႁုင်ႇ ဢႃႇသမ်ႇ ဢၼ်ယူႇၼႂ်းၸိုင်ႈမိူင်းဢိၼ်းတီးယႃးဝႆႉၶႃႈၼႃႇ။ ပေႃးပဵၼ်ၵူၼ်းလဵပ်ႈႁဵၼ်းပိုၼ်းတႆးတႄႉၵေႃႈ တေႁူႉၶႃႈ။ တႆးဢႃႇႁုင်ႇ တႆးဢႃႇသမ်ႇၶဝ် ႁဵတ်းၸိူင်ႉႁိုဝ်လႄႈပဵၼ်မႃးၼႆ ပႃးၵႂႃႇၸွမ်းၸဝ်ႈသိူဝ်ၵႃႇၾႃႉ ၵႂႃႇတႄႇၼင်ႇဝၢၼ်ႈမိူင်း တႄႇဝၢၼ်ႈမိူင်းမႂ်ႇယူႇတီႈၼၼ်ႈၼႆၶႃႈၼႃႇ။ ပေႃးႁဝ်းၶႃႈတူၺ်းပိုၼ်းတႆးဢႃႇသမ်ႇ တႆးဢႃႇႁုင်ႇၶဝ် ၼႂ်းၸွမ်ပိဝ်ၶဝ်ၼႆႉ မီးဝႆႉတူဝ်ဢၼ်ၼိုင်ႈၶႃႈၼႃႇ။ ႁဝ်းၶႃႈႁွင်ႉဝႃႈ ငီးငဝ်းၶမ်းၼႆၶႃႈၼေႃႈ။ တူဝ်ၼၼ်ႉၵမ်းၶႃႈၼႆႉ ၶိုၼ်ႈၼႆႉမႃးၶႅပ်းႁၢင်ႈမၼ်းၶႃႈၼႃႇ။ ဢၼ်ၼႆႉဝႆႉဝႃႈပဵၼ်တွၼ်ႈၼိုင်ႈၶႃႈၼႃႇ။ ပေႃးဝႃႈမၼ်းယဝ်ႉလႆႈၵမ်းလဵဝ်ၵေႃႈ ၶႃႈတေမႃးၼႄပၼ်တွၼ်ႈသွင်။ ပီႈဢၢႆႈႁဝ်းၶႃႈ ၶႂၼ်သၢႆၾႃႉၵေႃႈ ၶႃႈလႆႈယွၼ်းၶႂၢင်ႉမႃးၶႃႈၼႃႇ ႁႂ်ႈၶႃႈလႆႈမႃးလူပိုၼ်ၽႄႈၼႆ။ ငဝ်ႈတိုၼ်းမၼ်းတႄႉၵေႃႈပဵၼ် တေလႆႈဝႃႈ ၸၢဝ်းၶိူဝ်းတႆးဢႃႇသမ်ႇ ဢၼ်ႁွင်ႉဝႃႈ ထရီႇသႃႇ ပူဝ်ႇၵူဝ်ႇႁၢႆး ၵေႃႉသဵၵ်ႉၾူႇယၼ်ႇၼႆၶႃႈၼႃႇ။ လုၵ်ႉတီႈၸၼ်ႉၸွမ်ဢႃႇသမ်ႇ တွၼ်ႈပွတ်ႉသၵူဝ်ႇႁေၵေႃႈ ႁဵတ်းဝႆႉၽိုၼ်ႁၢႆးငၢၼ်း ပဵၼ်ဝႆႉၽိုၼ်မၢႆတမ်းၶႃႈၼႃႇ ႁဵတ်းမႃးႁၢႆးငၢၼ်းၶႃႈၼႃႇ ရီႇၾရႅၼ်ႉသ်မႃးဝႆႉပဵၼ်လိၵ်ႈဢင်းၵိတ်ႉၶႃႈ။ ပီႈဢၢႆႈႁဝ်းၶႃႈၵေႃႈ ႁႃမႃးပိၼ်ႇပဵၼ်လိၵ်ႈတႆးၼၼ်ႉၼႃႇ။ ယွၼ်ႉၼၼ်လႄႈၶႃႈ တေယွၼ်းမႃးလူပၼ်ပီႈၼွင်ႉႁဝ်းၶဝ်ၵႂႃႇ။ ငီးငဝ်းၶမ်းဢၼ်ဝႃႈၼႆႉ ပဵၼ်ႁၢင်ႈသၢင်ႇသီႈဢၼ်မီးပိၵ်ႇ ႁၢင်ႈၽၢင်ငီးတူဝ်ၼႆႉ လႆႈႁၼ်ၼႂ်းၽႅၼ်ႇငိုၼ်းလႄႈ ၶႅပ်းငိုၼ်းၶႅပ်းၶမ်း မိူဝ်ႈၵွၼ်ႇ ဢၼ်ၼႄဝႃႈ ၸဝ်ႈၾႃႉတႆးဢႃႇႁုင်ႇၶဝ် ယၢမ်ႈၸႂ်ႉသေ ႁဵတ်းပဵၼ်မဵတ်ႉမၢႆႁၢင်ႈၽၢင်မိူင်းၶဝ်ၼၼ်ႉယဝ်ႉ။ ပေႃးတူၺ်းၶိုၼ်းပိုၼ်း လွင်ႈၶၢႆႉတီႈယူႇ ၸၢဝ်းၶိူဝ်းတႆးဢႃႇႁုင်ႇၶဝ်ၼႆၸိုင် လွင်ႈဢၼ်ၾိင်ႈငႄႈတႆးဢႃႇႁုင်ႇၶဝ် ၵွင်ႉၵၢႆႇၵၼ်တင်းငိူၵ်ႈၼၼ်ႉ တေၸၢင်ႈႁႃႁၼ်လႆႈ တီႈၾိင်ႈငႄႈၾိင်ႈထုင်း ဢၼ်ၽႄႈၸွတ်ႇဝႆႉၼႂ်းမိူင်းၶႄႇၼႆႉယူႇ။ တီႈၼႆႈၼႆႉ ငိူၵ်ႈၼႆႉ ဢမ်ႇၶႂ်ႈမၢႆထိုင် ငိူၵ်ႈဢၼ်မီးယူႇၼႂ်းႁွင်ႈၼႂ်းႁူး လႄႈႁႃၵိၼ်ပိူၼ်ႈၼၼ်ႉ ၸႂ်ႈၶႃႈၼႃႇ။ ငိူၵ်ႈတႆးႁဝ်း မိူဝ်ႈပၢၼ်ဢွၼ်ၵွၼ်ႇၼၼ်ႉ ၶႂ်ႈမၢႆထိုင် ငီးငဝ်းၶမ်းၼႆႉၶႃႈ။ ဢမ်ႇၸႂ်ႈငိူၵ်ႈဢၼ်မၢၼ်ႈႁွင်ႉဝႃႈ မီးၸဝ်ႈ တွၼ်ႈလဵဝ်ၼႆႉၶႃႈၼႃႇ။ ၶေႃႈၵႂၢမ်းတႆးႁဝ်း ငိူၵ်ႈၼႆႉ ၸၼ်ႉသုင်လိူဝ်သေၼၼ်ႉၼေႃႈ။ ဢၼ်ႁဝ်းၶႃႈႁွင်ႉငိူၵ်ႈ မိူဝ်ႈလဵဝ်ၼႆႉ မၼ်းၵူၺ်းပဵၼ်လႅၼ်း ၸိူဝ်ႉလႅၼ်းမဵဝ်းၼိုင်ႈၼႆႉၶႃႈၼႃႇ။ ၵၢၼ်ဢၼ်ႁဵတ်းယူႇယၢမ်းလဵဝ်ၼႆႉ ပဵၼ်ဢၼ်ပၵ်းၸႂ်ၼိူဝ်လွင်ႈဢၼ်မိူၼ်ၵၼ်ငၢႆးၵၼ်တင်းသၢင်ႇသီႈၶႄႇလႄႈ ငီးငဝ်းၶမ်းသေ လွင်ႈၵိုၵ်းၽၢၵ်ႇၵၼ်ၸွမ်းၼင်ႇၾိင်ႈငႄႈဢၼ်ၵဵဝ်ႇၵပ်းၼမ်ႉယဝ်ႉ။ ၼိုင်ႈ ၶေႃႈၼမ်း ငီးငဝ်းၶမ်းၼႆႉ ပဵၼ်ႁၢင်ႈၽၢင်မိူၼ်ၼင်ႇငိူၵ်ႈ ဢၼ်မီးပိၵ်ႇ ဢၼ်မီးႁူဝ်မိူၼ်သၢင်ႇသီႈ ဢၼ်ၽႄႈၸွတ်ႇၼႂ်းၾိင်ႈထုင်းတႆးဢႃႇႁုင်ႇ။ တူဝ်သတ်းဢၼ်မီးၼႂ်းဢပုမ်ႇၼႆႉ ဢွၵ်ႇဝႆႉႁၢင်ႈမိူၼ်ၼင်ႇငိူၵ်ႈ သၢင်ႇသီႈ တဝ်ႇ မႃႉ ၼူၵ်ႉၶဝ်သေ ဢၼ်ၵႆႉဢဝ်တမ်းဝႆႉတီႈၵျွင်းၽြႃး တီႈၶူဝ်းၶွင်ၵဝ်ႇၵႄႇ ဢၼ်ၵဵဝ်ႇၵပ်းတႆးဢႃႇႁုင်ႇၵမ်ႈၼမ် တေလႆႈႁၼ်ငီးငဝ်းၶမ်း ဢၼ်ပဵၼ်သၢင်ႇသီႈဢၼ်မီးပိၵ်ႇၼၼ်ႉယူႇ။ ႁၢင်ႈၽၢင်ငီးငဝ်းၶမ်းၼႆႉ လႆႈႁၼ်ပႃးၼႂ်းၽႅၼ်ႇငိုၼ်းလႄႈ ၶႅပ်းငိုၼ်းၶႅပ်းၶမ်းမိူဝ်ႈၵွၼ်ႇ ဢၼ်ၼႄဝႃႈ ၸဝ်ႈၾႃႉတႆးဢႃႇႁုင်ႇၶဝ် ယၢမ်ႈဢဝ်ငီးငဝ်းၶမ်းမႃးႁဵတ်းပဵၼ် မဵတ်ႉမၢႆႁၢင်ႈၽၢင်ၸဝ်ႈၾႃႉၶဝ်ၼႆယဝ်ႉ။ တႆးၼႆႉပဵၼ်ၸၢဝ်းၶိူဝ်းယႂ်ႇၶိူဝ်းၼိုင်ႈသေ ၶဝ်ႈပႃးၼႂ်းၸုမ်းၽႃႇသႃႇတႆးၵႃႈလႆႈ။ ယၢမ်းလဵဝ်ဢၼ်ၽႄႈၸွတ်ႇၵႂႃႇတီႈဢေးသျႃးပွတ်းၸၢၼ်းဝၼ်းဢွၵ်ႇလႄႈ ဢေးသျႃးပွတ်းၸၢၼ်း ပိူင်လူင်မၼ်း ဢိၼ်းတီးယႃးပွတ်းႁွင်ႇဝၼ်းဢွၵ်ႇၼၼ်ႉယဝ်ႉ။ ယွၼ်ႉပိူဝ်ႈလႆႈၸွမ်းသဵၼ်ႈတၢင်းၶၢႆႉတီႈယူႇဢၼ်မိူၼ်ၵၼ်လႄႈ ဝၢၼ်ႈၵိူတ်ႇမိူင်းလင်ၶဝ်ၼႆႉ လႆႈယုမ်ႇယမ်ဝႃႈပဵၼ်တီႈၸႄႈမိူင်းယူၼ်ႇၼၢၼ်ႇမိူင်းၶႄႇၼႆယဝ်ႉ။ လႆႈႁူႉဝႃႈဝၢႆးပၢၵ်ႇ ယွၼ်ႉၼမ်ၶႃႈ ဝၢႆးပၢၼ်ႁၢၼ်ႇယဝ်ႉ တႆးၶၢႆႉၵႂႃႇယူႇလၢႆလၢႆတီႈ ၼႂ်းဢေးသျႃးၸဵင်ႇၸၢၼ်းဝၼ်းဢွၵ်ႇလႄႈ ဢေးသျႃးၸၢၼ်း မိူၼ်မိူင်းလၢဝ်း မိူင်းထႆး မိူင်းတႆးသျၢမ်းၶဝ်သေ မၢႆထိုင်မိူင်းတႆးႁဝ်းၶႃႈၼႃႇ မိူင်းတႆးသျၢမ်းၼႆႉ မၵ်းမၼ်ႈဝႃႈပဵၼ်တႆးလၢဝ်း တႆးထႆး တႆးလူင် ၸဵမ်ၸိူဝ်းၼႆႉ ဝၢႆးသေလႆႈၶၢႆႉယူႇၵေႃႉတီႈၵေႃႉတၢင်း ဢၼ်ပဵၼ်လိၼ်မိူင်းၵႆ ဢၼ်ဢမ်ႇမိူၼ်ၵၼ်ၼၼ်ႉ ၵူၼ်းၸိူဝ်းၼႆႉ လႆႈၽႄၵၼ်ၾိင်ႈငႄႈတူင်ႇၵူၼ်းလႄႈ တူင်ႇၵူၼ်းၵၢၼ်မိူင်း ဢၼ်မိူၼ်ၵၼ်လူၺ်ႈၵၢၼ်ၽိုၵ်းၽွၼ်ႉ ၽိင်ႈထုင်းပူႇမွၼ်ႇၼၢႆးယႃႈၶဝ်လႄႈ ယွင်ႉၵၢၼ်တူင်ႇၵူၼ်း ဢိၵ်ႇၶေႃႈတူၵ်းလူင်းၸိူဝ်းၼႆႉယဝ်ႉ။ ၼႂ်းၵၢၼ်ထိင်းသိမ်းၸိူဝ်းၼႆႉ ၶဝ်လႆႈထိင်းသိမ်းဝႆႉ လွင်ႈလၵ်းထၢၼ်ၸၢဝ်းၶိူဝ်းၶဝ် ၽွင်းမိူဝ်ႈၶဝ်လႆႈၶဝ်ႈၸူးၽိင်ႈထုင်းလႄႈ ၽိင်ႈငႄႈတီႈဢၼ်ၶဝ်လႆႈၶၢႆႉတီႈယူႇမႃးၼၼ်ႉယဝ်ႉ။ မီးပိုၼ်ႉတီႈပူႇမွၼ်ႇၼၢႆးယႃႈဢၼ်လဵဝ်ၵၼ်သေ ၽိင်ႈထုင်းလႄႈၶေႃႈတူၵ်းလူင်းၶဝ်တင်းၼမ် ၼႄဝႆႉၽိင်ႈထုင်း ဢၼ်ႁိူဝ်ႈႁိူင်း ဢၼ်တိုၵ်ႉၸွတ်ႇတူဝ်ႈတီႈဢေးသျႃးပွတ်းၸၢၼ်းဝၼ်းဢွၵ်ႇ လၢႆလၢႆတီႈၼၼ်ႉယူႇ။ ၼႂ်းမိူင်းဢိၼ်းတီးယႃးပွတ်းႁွင်ႇဝၼ်းဢွၵ်ႇၼႆႉ မီးတူင်ႇဝူင်းတႆးႁူၵ်းၸုမ်း ဢၼ်ပဵၼ်တႆးဢႃႇႁုမ်ႇ၊ တႆးၽႃၵႄး၊ တႆးတူႇရုင်း၊ တႆးၶမ်းတီႈ၊ တႆးဢၢႆႈတွၼ်း၊ တႆးၶမ်းယၢင်းသေ တူင်ႇဝူင်းၵူၼ်းၸိူဝ်းၼႆႉ ၵမ်ႈၼမ်မီးတီႈၸႄႈမိူင်းဢႃႇသၢမ်ႇလႄႈ ဢႃႇရႃႇၼႃႇၸႄႇ တီႈမိူင်းဢိၼ်းတီးယႃးပွတ်းႁွင်ႇဝၼ်းဢွၵ်ႇဝႆႉယဝ်ႉ။ မိၵ်ႈမၢႆ ယွၼ်းၼွမ်းၶႃႈ မိၵ်ႈမၢႆၸဝ်ႈၾႃႉတႆးဢႃႇႁုမ်ႇ ပိုၼ်းၼႆႉမၼ်းတႅမ်ႈဝႆႉလွင်ႈမၢႆတွင်းဢၼ်ၵပ်းၵၢႆႇၵၼ်တင်းၸုမ်းဢမ်ႇၼၼ် တူင်ႇဝူင်းၵူၼ်း ဢၼ်တႅတ်ႈၼႅတ်ႈၼၼ်ႉယဝ်ႉ။ တွၼ်ႈတႃႇတႆးဢႃႇႁုမ်ႇၶဝ်တႄႉ ငီးငဝ်းၶမ်းၼႆႉ ပဵၼ်ဢၼ်ၼႄပၼ်လွင်ႈပႅၵ်ႇပိူင်ႈၸၢဝ်းၶိူဝ်းတႆးလႄႈ တၢင်ႇၸၢဝ်းၶိူဝ်း ၼႂ်းၸႄႈမိူင်းဢႃႇသၢမ်ႇၼၼ်ႉယဝ်ႉ။ တႆးဢႃႇႁုမ်ႇၶဝ်ၶၢႆႉမႃးယူႇတီႈမိူင်းဢႃႇသၢမ်ႇ မိူဝ်ႈပီ AD 1228 ၸွမ်းၶုၼ်ႁေႃၶမ်းသိူဝ်ၵႃႇၾႃႉ လုၵ်ႉတီႈမိူင်းမၢဝ်း ဢၼ်ႁွင်ႉဝႃႈမိူင်းၶိူဝ်းၼႆၼၼ်ႉၶႃႈၼႃႇ။ လုၵ်ႉတီႈမိူင်းမၢဝ်းလူင် မီးတီႈမိူင်းၶိူဝ်း ဢၼ်မီးယူႇတီႈယၢမ်းလဵဝ် ၼႂ်းၸႄႈဝဵင်းယူႇၼၢၼ်ႇ မိူင်းၶႄႇၼၼ်ႉယဝ်ႉ။ မၼ်းၸဝ်ႈတင်ႈငဝ်ႈငုၼ်းတီႈဝဵင်း ၶျႃႇရၢႆႉ ဢၼ်မီးတီႈၸႄႈဝဵင်းသိပ်းၵႃႇသႃႇ ၸႄႈမိူင်းဢႃႇသၢမ်ႇၼၼ်ႉယဝ်ႉ။ ႁုၼ်ႇႁၢင်ႈဢႃႇႁုမ်ႇ မိူၼ်ၼင်ႇ ၵရိင်ႇၵႃႇ တီႈယူႇၸဝ်ႈၾႃႉ ရင်းၵႃႇ ႁူင်းၸၢတ်ႈ MP ထီႇယႅတ်ႉ ၸိူဝ်းၼၼ်ႉ တိုၵ်ႉလႆႈႁၼ်ယူႇတေႃႇမိူဝ်ႈလဵဝ်။ လႆႈႁၼ်ဝႃႈ ၼႂ်းၸွမ်ပိဝ်ဢႃႇႁုမ်ႇ ဢၼ်ႁွင်ႉဝႃႈ ၶရိင်းၾရႃႇၼၼ်ႉ ၸႂ်ႉတိုဝ်းငီးငဝ်းၶမ်း။ ၸၢဝ်းၶိူဝ်းတႆးဢႃႇႁုမ်ႇၶဝ်ၼႆႉ ၸႂ်ႉတိုဝ်းၶရိင်းၾရႃႇသေႇသေႇ ပႃးဢဝ်ၸဵမ်မိူဝ်ႈပၢင်ပွႆးသႃႇသၼႃႇၼၼ်ႉလႄႈ မိူဝ်ႈပႆႇၵႂႃႇတိုၵ်းသိုၵ်း မိူဝ်ႈပၢၼ်ၶုၼ်ႁေႃၶမ်းဢႃႇႁုမ်ႇၼၼ်ႉလႄႈ ၸဝ်ႈၾႃႉတႆးလႄႈၵူၼ်းမိူင်းမၼ်း ယုၵ်ႉၶရိင်းၾရႃႇသေ ၶိုၼ်ႈၼႃႈသိုၵ်းယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၽိင်ႈထုင်းၶရိင်းၾရႃႇၼႆႉ လႆႈႁၼ်ၼႂ်းၵၢၼ်တူင်ႇဝူင်းၵူၼ်းလႄႈ ၼႃႈၵၢၼ်တူင်ႇဝူင်းၵူၼ်းလၢႆလၢႆလွင်ႈယူႇ။ ၵူၼ်းၶိူဝ်းဢႃႇႁုမ်ႇၼႆႉ ၵူၼ်းတင်းၼမ်ႁွင်ႉမၼ်းလၢႆလၢႆလၢႆး တႆးၶျၢင်း ဢႃႇသၢမ်ႇ ဢႃႇႁုမ်ႇ ၸိူဝ်းၼႆႉ။ တႆးမိူဝ်ႈတႄႇမၼ်း ဢႃႇႁုမ်ႇၶဝ်မၵ်းမၼ်ႈတူဝ်ၵဝ်ႇဝႃႈပဵၼ်တႆးလႄႈ တိုၵ်ႉပဵၼ်ဢႃႇႁုမ်ႇ ၵမ်ႈၽွင်ႈမၵ်းမၼ်ႈတူဝ်ၵဝ်ႇဝႃႈပဵၼ်တႆးၼႆလႄႈ ၶေႃႈၵႂၢမ်းတႆးဢႃႇႁုမ်ႇၼႆႉ ၸုမ်းဢႃႇႁုမ်ႇၶဝ်ၸႂ်ႉတိုဝ်းၼမ်လိူဝ် ၶျၢမ်ႇ ဢမ်ႇၼၼ် သႃႇရမဵင်း။ ၶေႃႈၵႂၢမ်းၶျၢမ်ႇ ဢမ်ႇၼၼ် သႃႇရမဵင်းၼႆႉ ၸၢဝ်းၶိူဝ်းၶႄႇ တႆး မၢၼ်ႈ တီႇမႃႇသႃႇလႄႈ ပူႇရူဝ်ႇၶဝ် ၸႂ်ႉတိုဝ်းတႃႇမၢႆထိုင်ၸၢဝ်းၶိူဝ်းဢႃႇႁုမ်ႇသွင်ၼႆသေ ထႆးၶဝ်ၵေႃႈႁွင်ႉတူဝ်ၵဝ်ႇဝႃႈ သႅမ် လႄႈ တႆးမိူင်းမၢၼ်ႈႁွင်ႉတူဝ်ၵဝ်ႇဝႃႈ ၶျၢၼ်ႇ သျၢၼ်း ၼႆၶႃႈ။ တီႈတႄႉမၼ်းၵေႃႈ လုၵ်ႉတီႈ သျၢမ်း သယၢမ်ၼၼ်ႉမႃးမိူၼ်ၵၼ်မူတ်းမူတ်းၶႃႈၼႃႇ။ ဢၼ်မၢၼ်ႈၶဝ်ႁွင်ႉႁဝ်းၼႆႉ တီႈတႄႉမၼ်း ပၢၼ်ဢင်းၵိတ်ႉၶဝ်ၼႆႉ ၶဝ်ဢမ်ႇၸႅၵ်ႇၽႄလႆႈၶႃႈ။ မိူင်းထႆးမိူဝ်ႈၼၼ်ႉၵေႃႈ ၶဝ်ဢမ်ႇႁွင်ႉတူဝ်ၶဝ်ဝႃႈ ၶဝ်ဢမ်ႇႁွင်ႉမိူင်းထႆးၼႆႉဝႃႈ ထႆးလႅၼ်ႇၶႃႈၼႃႇ။ ၶဝ်ႁွင်ႉဝႃႈပဵၼ်မိူင်းသယၢမ်။ လုၵ်ႉတီႈသယၢမ်ၼၼ်ႉႁေ ၵႂၢမ်းႁဝ်းၶႃႈၵေႃႈမိူၼ်ၵၼ် တႆးဢၼ်မႃးမီးယူႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႈ ၽွင်းယၢမ်းၼၼ်ႉၵေႃႈ သမ်ႉလၢတ်ႈၵႂၢမ်းမိူၼ်ၵၼ်လႄႈၼႆ ဢင်းၵိတ်ႉၼႆႉ ၸႅၵ်ႇၽႄဢမ်ႇလႆႈသေၵေႃႈ ႁွင်ႉႁဝ်းဝႃႈ သျၢၼ်း ၼႆၼၼ်ႉၼႃႇ ဢမ်ႇဢွၵ်ႇဝႃႈပဵၼ်သယၢမ်မိူၼ်ထႆး ၵေႃႈမႃးပဵၼ်သျၢၼ်းပႅတ်ႈၼၼ်ႉၼႃႇ။ တႄႇမိူဝ်ႈၼၼ်ႉၵေႃႈ ႁဝ်းၶႃႈပဵၼ်မႃးၸိူင်ႉၼႆၶႃႈ ၼၼ်ႉယူႇၼႂ်းမိူင်းႁူမ်ႈတုမ်ၼႆႉ။ ဢႃႇသၢမ်ႇ ဢမ်ႇၼၼ် ဢႃႇသၢမ်ႇ ၵူၼ်းၶိူဝ်းဢႃႇႁုမ်ႇၶဝ်ၼႆႉ ၼႂ်းလိၵ်ႈလၢႆး ၼိဝ်းဝႆႇသႃႇသၼႃႇၶဝ်ဝႃႈ ဢႃႇသၢမ်ႇမူႇလူဝ်ႉ ၵူၼ်းၶိူဝ်းမူႇၵူဝ်ႇၶဝ် ႁွင်ႉၶဝ်ဝႃႈ ဢႃႇသၢမ်ႇၼႆယဝ်ႉ။ ဢႃႇႁုမ်ႇ ၼႂ်းပိုၼ်းၶဝ်ၼႆႉ တႅမ်ႈဝႆႉတႄႉၵေႃႈ ပဵၼ်ဢႃႇႁုမ်ႇ။ မိူဝ်ႈပၢၼ်မႂ်ႇၼႆႉ တႆးမိူင်းဢႃႇသၢမ်ႇ ႁွင်ႉဝႃႈ ဢႃႇႁုမ်ႇ ဝႃႈၼႆၶႃႈ။ ၼၼ်ႉၵေႃႈပဵၼ်ပိုၼ်းၵမ်ႈၽွင်ႈ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉ။ မိၵ်ႈမၢႆၸိူဝ်ႉၸၢတ်ႈတႆးဢႃႇႁုမ်ႇ ပဵၼ်ၽူလလုင်း ပဵၼ်ၽီလႄႈ ၸွမ်ပိဝ်ၸိူဝ်ႉၸၢတ်ႈသမ်ႉ ႁွင်ႉဝႃႈ ၶရိင်းၾႃႉ။ ၸွမ်ပိဝ်ၸိူဝ်ႉၸၢတ်ႈၶဝ်ၼႆႉ ၶဝ်ႁွင်ႉဝႃႈ ၶရိင်းၾႃႉ ၼႆၶႃႈၼႃႇ။ ႁဵတ်းသင်လႄႈ ႁဝ်းၶႃႈတေလႆႈမႃးပိုင်ႈဢိင်ပိုၼ်းတႆးဢႃႇႁုမ်ႇဢဝ်လႃႇၼႆ ယွၼ်ႉပိူဝ်ႈတႆးႁဝ်းၶႃႈ ၵူႈတီႈၵူႈတၢင်းၼႆႉ မၼ်းၵိုတ်းလိူဝ်သင် ပိုၼ်းႁဝ်းၶႃႈၼႆႉ ထုၵ်ႇပိူၼ်ႈႁဵတ်းႁၢႆႉပႅတ်ႈ ၽဵဝ်ႈလၢင်ႉပႅတ်ႈမူတ်းမူတ်း ဢမ်ႇမီးသင်။ ၸွမ်းၼင်ႇဢၼ်ဝႃႈ ၸိူဝ်ႉၶိူဝ်းၼိုင်ႈဢၼ်ၼႆႉ မၼ်းထုၵ်ႇလီလႆႈမီးတုင်း ထုၵ်ႇလီလႆႈမီးၸွမ်ပိဝ်။ ယွၼ်ႉပိူဝ်ႈၼၼ် မႃးတူၺ်းၼႂ်းတႆးတင်းမူတ်းတင်းသဵင်ႈ မိူဝ်ႈလဵဝ်ၼႆႉၶႃႈ ဢၼ်ၵဝ်ႇၵႄႇသေပိူၼ်ႈၼႆႉ ၵိုတ်းၶိူဝ်းတႆးဢႃႇသၢမ်ႇၵူၺ်းၶႃႈ။ ဢၼ်ၶဝ်တိုၵ်ႉၼပ်ႉယမ် ၼႂ်းတုင်းၶဝ်ၸွမ်ပိဝ်ၶဝ်ၼၼ်ႉ ပဵၼ်တူဝ်ငီးငဝ်းၶမ်းၼႆႉၶႃႈၼႃႇ။ တူဝ်ဢၼ်ပီႈၼွင်ႉတႆးႁဝ်းၶႃႈ ဢဝ်ၵႃႈယူႇၵူႈဝၼ်းၼႆႉၵေႃႈ တီႈတႄႉမၼ်း မၼ်းလႆႈပဵၼ်မိူၼ်တူဝ်ဢၼ်မိူၼ်မိူဝ်ႈလဵဝ်ၼႆႉၶႃႈၼႃႇ။ မၼ်းၵေႃႈတေလႆႈပဵၼ်တူဝ်ဢၼ်မီးဢူမီးၽုင်းမီးတၼ်းၶူဝ်း ပၢၼ်မိူဝ်ႈၼၼ်ႉ ပၢၼ်မိူဝ်ႈမိုဝ်ႉသိုၼ်းၵွၼ်ႇၼၼ်ႉ မၼ်းပဵၼ်တူဝ်သတ်း ဢၼ်ထွတ်ႈဢၼ်မျၢတ်ႈၼၼ်ႉၶႃႈၼႃႇ။ ပဵၼ်ၸိူင်ႉၼၼ်။ ၶႃႈတေယွၼ်းလိုဝ်ႈဝႆႉၵွၼ်ႇၶႃႈ။ ႁဝ်းၶႃႈၸင်ႇၵွႆႈမႃးသိုပ်ႇၶႆႈၼႄၵၼ်မႃး တွၼ်ႈသွင်ၶႃႈၼႃႈ။ မႂ်ႇသုင်ၶႃႈ။